မႂ်ႇသုင်ၶႃႈ ၶလိပ်ႉၼႆႉၵေႃႈ တေမႃးလၢတ်ႈၼႄ ၶၼ်ႈတွၼ်ႈၵၢၼ်သွၼ်လႄႈ ၵၢၼ်ႁဵၼ်းၼႆႉၶႃႈၼႃႈ။ မၢင်ထီႈၼႆႉၵေႃႈ ပေႃးဝႃႈတေပဵၼ်သၢင်ႈသၢၵ်ႈ ၵမ်ႈၼမ် ပဵၼ်ၵူၼ်းသမ်ႇလၢႆးၼႆ ၵၢၼ်ၸၼ်ႁၢင်ႈလႄႈ ဝၢတ်ႈၽၢပ်ႈၼႆႉၵေႃႈ ပဵၼ်ဢၼ်လူင်ယႂ်ႇ။ လၢႆလၢႆၵေႃႉၵေႃႈ တေထၢမ်မႃးဝႃႈၶႃႈၼေႃႈ မေႃၸၼ်ႁၢင်ႈၼႆႉ တွင်ႈတေသွၼ်လႆႈ တွင်ႈတေမေႃလႆႈႁႃႉၼႆ မေႃလႆႈၶႃႈဢေႃႈ။ ၵူၺ်းၼႃႇ ၵၢၼ်ဝၢတ်ႈၽၢပ်ႈၼႆႉ မၼ်းမႃးၸၢၵ်ႇပိုၼ်ႉထၢၼ်မၼ်း ႁူၼ်တၢင်းၶႃႈၼႃႈ။ ၵူၼ်းတီႈၶႂ်ႈႁဵၼ်း သင်ၸိူဝ်ႉဝႃႈ ဢမ်ႇၶႂ်ႈၸၼ်ႁၢင်ႈ ယဝ်ႉၵေႃႈ မႃးႁဵၼ်းသမ်ႉၵမ်းလဵဝ်ၼႆ ၸွင်ႇလႆႈႁႃႉၼႆ လႆႈၶႃႈဢေႃႈ။ ဢၼ်ၼႆႉ မႃးႁဵၼ်းလႆႈၶႃႈၼႃႈ။ မွၵ်ႈ 7 ဝၼ်းႁႃႉ ဢႃးထိတ်ႉႁႃႉ 2 ဢႃးထိတ်ႉႁႃႉၼႆ လုၵ်ႈႁဵၼ်းတီႈႁဵၼ်းဝႆႉယူႇ တေႃႈလဵဝ်ၼႆႉ တေႃႈလဵဝ်ႁဵၼ်း မီးဝႆႉၶၢဝ်းတၢင်းလိူၼ်ပၢႆၶႃႈၼႃႈ။ တႄႇဢၼ်ၼႆႉ ၶႃႈမႃးႁဵတ်းၶလိပ်ႉၼႄ တႃႇၸၼ်ႁၢင်ႈဢၼ်လဵဝ်ၵူၺ်းၶႃႈ ဢၼ်ၼႆႉၶႃႈၼႃႈ။ ဢၼ်ၶႃႈသွၼ်ၸၼ်ႁၢင်ႈၵေႃႈ တေမီးယူႇၶၢဝ်းတၢင်း 15 ဝၼ်းၶႃႈ လုၵ်ႈႁဵၼ်းတီႈမႃးသွၼ်ဝႆႉယူႇ တေႃႈလဵဝ်ၼႆႉၶႃႈၼႃႈ။ သၽေႃးၸၼ်ႁၢင်ႈယၢင်ႇလဵဝ်ၶႃႈၼႃႈ 15 ဝၼ်း ၶႃႈတေသွၼ်တင်ႈတႄႇပိုၼ်ႉထၢၼ် ယဝ်ႉၵေႃႈ တေႃႇပေႃးမေႃၸၼ်ၼႆၶႃႈ။ ဢၼ်ၼႆႉၶႃႈၼႃႈ ၽၢပ်ႈတီႈၸၼ်ယူႇ တေႃႈလဵဝ်ၼႆႉၵေႃႈ တေပဵၼ်ပႃၶၢပ်ႈၶႃႈ။ သွၼ်လုၵ်ႈၶႃႉဢွၵ်ႇပႅပ်ႇမၼ်းႁႄ သွၼ်လုၵ်ႈၶႃႉႁဵတ်းသီႁဵတ်းငဝ်း ၸိူဝ်းၼႆႉၶႃႈၼေႃႈ လၢႆလၢႆယၢင်ႇ။ ပေႃးႁဝ်းမႃးသၵ်းၵူၼ်းၼႆၵေႃႈ တေငၢႆႈၶိုၼ်ႈၶႃႈၼႃႈ။ ၶႃႈသွၼ်ဝႆႉယဝ်ႉၵေႃႈ မီးသီႇၶၼ်ႈတွၼ်ႈၶႃႈၼေႃႈ ပေႃးသွၼ်ပဵၼ်လိူၼ်ၶႃႈၼႃႈ။ တေ ဝၼ်းလႅၵ်ႈလႅၵ်ႈၵေႃႈ တေသွၼ်ၸၼ်ႁၢင်ႈ ၸၼ်ႁၢင်ႈမေႃယဝ်ႉၵေႃႈ သွၼ်သမ်ႉၼင်တူႉၶႃႈၼႃႈ။ သမ်ႉၼင်တူႉယဝ်ႉၵေႃႈ သွၼ်တင်ႈၶဵမ် ပသူမ်သီ ၵူႈယၢင်ႇယၢင်ႇၶႃႈၼေႃႈ။ ယဝ်ႉၵေႃႈ တေၶိုၼ်းသွၼ်သမ်ႉၼင်ၵူၼ်းႁႄ ပေႃးၽၢၼ်ႇၼင်ၵူၼ်းယဝ်ႉၵေႃႈ သမ်ႉၵိၼ်လၢႆးလႆႈယဝ်ႉၶႃႈ။ ယူႇတီႈတူဝ်ၵဝ်ႇ တေၵႂႃႇပထၼႃးၾီမိုဝ်းႁႄ ႁႂ်ႈမၼ်းလီၶိုၼ်ႈ ယူႇတီႈတူဝ်ၵဝ်ႇၶႃႈၼႃႈ။ ဢၼ်ၼၼ်ႉ ၶႃႈၵေႃႈၼႄႉၼမ်းလႆႈ ၸွမ်းတၢင်းတီႈၶႃႈမေႃမႃးႁႄ တီႈၶႃႈမီးပသူပ်းၵၢၼ်မႃး ဢိတ်းဢွတ်းၶႃႈၼေႃႈ။ ၶႃႈၵေႃႈဢမ်ႇလႆႈၵဵင်ႇ ယဝ်ႉၵေႃႈဢမ်ႇလႆႈၶႅၼ်ႇတႄႉတႄႉၼင်ႇၵၼ်ၶႃႈ။ ၵူၺ်းၵႃႈ ၶႃႈၶႂ်ႈပၼ်တၢင်းႁူႉ တႆးၵေႃႉတီႈၶႂ်ႈမေႃသမ်ႉလၢႆးၼၼ်ႉၶႃႈၼႃႈ။ ၵူၼ်းတီႈႁၵ်ႉဝႃႇသၼႃႇသၵ်းလၢႆးမိူၼ်ၵၼ်ၶႃႈၼေႃႈ။ သုၼ်ႇတူဝ်ၶႃႈတႄႉ ၶႃႈပဵၼ်ၵူၼ်းတီႈၸိူၵ်ႈႁၵ်ႉဝႃႇသၼႃႇသၵ်းလၢႆးၶႃႈၼႃႈ။ ဢၼ်ၼႆႉၶႃႈ ၽၢပ်ႈၼႆႉၵေႃႈ ၽၢပ်ႈသုတ်းထၢႆႉၶႃႈၼေႃႈ။ ႁဵၼ်းၸၼ်ႁၢင်ႈဢဝ် တေမီးယူႇ 15 ဝၼ်းတဵမ်တဵမ်ၶႃႈၼႃႈ။ ၼွၵ်ႈၸၢၵ်ႇၼၼ်ႉၵေႃႈ ၶႃႈၶိုၼ်းသွၼ် တႃႇသမ်ႉၼင်တူႉၶႃႈ။ မႂ်ႇသုင်ၶႃႈ။ ၵမ်းၼႆႉၵေႃႈ တေၶိုၼ်းသွၼ်ပဵၼ်ၶၼ်ႈတွၼ်ႈၵၢၼ်သၵ်းၼင်ထဵမ်ၼႆၶႃႈၼႆႉ။ ဢၼ်ၼႆႉၵေႃႈ တေသွၼ်သမ်ႉပဵၼ်ငၢၼ်းၶၢဝ်လမ်ၼႆၶႃႈၼႃႈ။ ၶႃႈသွၼ်သမ်ႉၼင်ထဵမ်ၼႆႉၵေႃႈ တေလႆႈမွၵ်ႈဢႃးထိတ်ႉပၢႆၸိူင်ႉၼႆၶႃႈၼႃႈ၊ ပရမၢၼ်း 12-13 ဝၼ်းၼႆၶႃႈ။ ၵေႃႈတေလႆႈမွၵ်ႈၶႃႈၼႆၶႃႈ။ ၼႆႉတေပဵၼ်ငၢၼ်းၶၢဝ်လမ်ၶႃႈၼႃႈ။ ၵမ်းၼႆႉ ႁဝ်းၶိုၼ်းမႃးတူၺ်း တေပဵၼ်ငၢၼ်းသီၵၼ်ၶႃႈ။ ၶႃႈတေလူင်းပၼ်ႁုပ်ႈၽၢပ်ႈမၼ်းၵူၺ်းၶႃႈၼႃႈ၊ ဝႃႈဝီႇတီႇဢူဝ်ႇမၼ်းတေယၢဝ်းၵိူၼ်းပႆၼႆၶႃႈ။ ဢၼ်ၼႆႉ သွပ်ႇရုပ်ႈသုတ်းထၢႆႉၶႃႈ။ ဢၼ်ၼႆႉ ၵမ်းၼႆႉ လုၵ်ႈႁဵၼ်းၵေႃႈ ၶိုၼ်းမႃးသမ်ႉၼင်ၵူၼ်းၶႃႈ။ ဢၼ်ၼႆႉၵေႃႈ ပဵၼ်ရုပ်ႈထီႉသၢမ် ဢၼ်ၼႆႉၶႃႈၼႃႈ။ ၵမ်းၼႆႉ ပဵၼ်သၵ်းရုပ်ႈသုတ်းထၢႆႉ တေပဵၼ်ငၢၼ်းမိူၼ်ၶႃႈ။ ၶႃႈၵေႃႈ တေထၢႆႇၶႅပ်းႁၢင်ႈသေ လုၵ်ႈႁဵၼ်းဢွင်ႇပူၼ်ႉ ၸၼ်ႉၼင်ထဵမ်လႄႈ တင်းၸၼ်ၶႅပ်းႁၢင်ႈ။ ဢၼ်ၼႆႉၵေႃႈ တေပဵၼ်သမ်ႉၼင်ၵူၼ်း ၵေႃႉထီႉသွင် တေပဵၼ်ၶႃႇပူႇၵီႇၼႆၶႃႈၼႃႈ။ ၶႃႈၵေႃႈ တေသွၼ်တင်းၵၢၼ်လူင်းသီ ၵၢၼ်လူင်းငဝ်း ၵၢၼ်လေႃးသီ ႁႂ်ႈမၼ်းဢွၵ်ႇမႃးႁၢင်ႈလီ ၸိူဝ်းၼႆႉၶႃႈ။ လုၵ်ႈႁဵၼ်းၵေႃႈ ၶတ်းၸႂ်လႄႈ သႂ်ႇၸႂ်ပႃး ယွၼ်ႉပိူဝ်ႈၸိူင်ႉၼၼ်လႄႈ ငၢၼ်းယဝ်ႉၵေႃႈ ႁွႆးသမ်ႉ ၸင်ႇၵွႆႈဢွၵ်ႇမႃးၶႅမ်ႉ။ ဢၼ်ၼႆႉၵေႃႈ ဢွၵ်ႇမႃးလႆႈလီတႄႉတႄႉၶႃႈ။ ဢၼ်ၼႆႉၵေႃႈ တေပဵၼ်ငၢၼ်းၶႃႇပူႇၵီႇၼႃႈဢူၵ်းၼႆၶႃႈၼႃႈ။ ၶႃႈၵေႃႈ ၸႂ်ႉၶၢဝ်းယၢမ်းသွၼ်မႃးယူႇ ၶၢဝ်းတၢင်းလိူၼ်ပၢႆၶႃႈ။ သင်ၸိူဝ်ႉဝႃႈ မီးတႆးၵေႃႉလႄႈ ဢူၺ်းၵေႃႉဢူၺ်းသေႇ တၢင်းၼႂ်းၾဵတ်ႉပုၵ်ႉ ၼၼ်ႉၵေႃႈ တၢင်းယူႇထုပ်ႉ ၸိူဝ်းၼႆႉ ၶႂ်ႈသွၼ်ႁဵၼ်းၼႆ တွင်ႈတၵ်ႉၶဝ်ႈမႃးလႆႈၶႃႈ။ ဢၼ်ၼႆႉၵေႃႈ တေပဵၼ်ငၢၼ်းသုတ်းထၢႆႉ တီႈသွပ်ႇလႄႈ လႆႈဢွင်ႇပူၼ်ႉ ၸၼ်ႉၵၢၼ်ႁဵၼ်း ၵူႈမဵဝ်းမဵဝ်း ၸဵမ်ၸၼ်ႁၢင်ႈလႄႈ သမ်ႉၼင်တူႉ သမ်ႉၼင်ၵူၼ်း ၸိူဝ်းၼႆႉၶႃႈ။ ပေႃးဝႃႈသမ်ႉယဝ်ႉ တင်းမူတ်းယဝ်ႉၼႆ ဢွင်ႇၵူႈၸၼ်ႉၸၼ်ႉ မီးသၢမ်ၶၼ်ႈတွၼ်ႈ။ ပေႃးဢွင်ႇမူတ်းယဝ်ႉၼႆ ၶႃႈၵေႃႈတေၶိုၼ်း ဢၢပ်ႈပၼ်ဝႂ်ၶႅပ်း ယုၵ်ႉယွင်ႈ ဢွင်ႇပူၼ်ႉၵူႈၸၼ်ႉၸၼ်ႉသေ တွၼ်ႈတႃႇလုၵ်ႈႁဵၼ်း တႃႇတေမီးႁႅင်းၸႂ်ၽိုၵ်းၵႂႃႇတၢင်းၼႃႈလႄႈ ႁႂ်ႈပေႃးၵတ်ႉၶႅၼ်ႇ။ ၶႃႈၵေႃႈလႆႈမွပ်ႈယိုၼ်ႈပၼ်ဝႆႉ။